Hello, hi, မႂ်ႇသုင်ၶႃႈ။ ႁဝ်းဢွၼ်ၵၼ်မႃး ၶေႃႈၵႂၢမ်းသၢၼ်ၶတ်းၸွမ်းၵၼ်ၶႃႈၼႃႈ။ Laugh ႁုၼ်ၶူဝ်၊ cry ႁွင်ႉႁႆႈ။ Laugh ႁုၼ်ၶူဝ်၊ cry ႁွင်ႉႁႆႈ။ Learn ႁဵၼ်းဢဝ်၊ teach သွၼ်၊ love ႁၵ်ႉ၊ hate ၸင်း။ Learn ႁဵၼ်းဢဝ်၊ teach သွၼ်၊ love ႁၵ်ႉ၊ hate ၸင်း။ Push ဢီး၊ pull ၸၼ်၊ rise ပွၵ်ႈမႃး၊ fall တူၵ်းၵႂႃႇ။ Push ဢီး၊ pull ၸၼ်၊ rise ပွၵ်ႈမႃး၊ fall တူၵ်းၵႂႃႇ။ Start တႄႇသ၊ stop ၵိုတ်း၊ win ပႄႉ၊ lose သုမ်း။ Start တႄႇသ၊ stop ၵိုတ်း၊ win ပႄႉ၊ lose သုမ်း။ Arrive ႁွတ်ႈၽႅဝ်၊ leave ဢွၵ်ႇယၢၼ်၊ borrow ယိမ်ဢဝ်၊ lend ၵူႈဢဝ်။ Arrive ႁွတ်ႈၽႅဝ်၊ leave ဢွၵ်ႇယၢၼ်၊ borrow ယိမ်ဢဝ်၊ lend ၵူႈဢဝ်။ Catch ၺွပ်း၊ miss လုတ်ႈ၊ cheap ဢၼ်ၵႃႈပေႃး၊ expensive ဢၼ်ၵႃႈၶၼ်ယႂ်ႇ ဢၼ်ၵႃႈယႂ်ႇ။ Catch ၺွပ်း၊ miss လုတ်ႈ၊ cheap ဢၼ်ၵႃႈပေႃး၊ expensive ဢၼ်ၵႃႈယႂ်ႇ။ ဢၼ်ၶေႃႈၵႂၢမ်းဝႃႈတီႈတူဝ် miss ၼႆႉ ဢၼ်ဝႃႈလုတ်ႈၼႆႉ မၼ်းလုတ်ႈႁၢမ်း လုတ်ႈႁၢမ်းမိူဝ်ႈ သင်ၸိူဝ်ႉႁဝ်း ၽၢတ်ႇၵႂႃႇၵၼ် ဢမ်ႇတၼ်းလႆႈထူပ်းၵၼ်ၼႆႉ ႁဝ်းတေႁွင်ႉဝႃႈ miss ႁဝ်းလုတ်ႈႁၢမ်း။ ၼႆၸိုင်ၼႆႉ ဢမ်ႇတၼ်းလႆႈၶီႇလူတ်ႉ ဢမ်ႇတၼ်းလႆႈၶီႇၵႃး ၸိူင်ႉၼႆၵေႃႈ ႁဝ်းႁွင်ႉဝႃႈ miss လုတ်ႈႁၢမ်းၵႂႃႇ ဢမ်ႇတၼ်းလႆႈၶီႇ ယွၼ်ႉပိူဝ်ႈလုတ်ႈႁၢမ်းၵႂႃႇၼၼ်ႉၶႃႈၼႃႇ လုတ်ႈၼၼ်ႉလႄႈ။ Deep ဢၼ်လိုၵ်ႉ၊ shallow ဢၼ်တိုၼ်ႈ၊ dry ဢၼ်ႁႅင်ႈ၊ wet ဢၼ်ယမ်း။ Deep ဢၼ်လိုၵ်ႉ၊ shallow ဢၼ်တိုၼ်ႈ၊ dry ဢၼ်ႁႅင်ႈ၊ wet ဢၼ်ယမ်း။ Deep ဢၼ်လိုၵ်ႉၼႆႉ ႁဝ်းပဵၼ်ၸိူင်ႉၼင်ႇ ၼမ်ႉလိုၵ်ႉ ဢမ်ႇၼၼ်ၵေႃႈ ၵဵဝ်ႇလွင်ႈဢၼ်လိုၵ်ႉၵၼ်ၼၼ်ႉၼႃႇ။ ၼႆႉၼႆႉ shallow ၼႆႉ ၽၢင်ႉဢိတ်းၶႃႈၼႃႇ။ ႁဝ်းၸဝ်ႈႁဝ်း ၵူဝ်လႆႈဢွၵ်ႇပဵၼ်ဝႃႈ shallow ႁႃႉၼႃႇၼေႃႈ၊ shallow ႁႃႉ ၸိူင်ႉၼႆ ၵူဝ်လႆႈဢွၵ်ႇပဵၼ်ၸိူင်ႉၼၼ်။ သဵင်ဢွၵ်ႇဢၼ်မႅၼ်ႈမႅၼ်ႈမၼ်း တေဢွၵ်ႇဝႃႈ shallow ဢၼ်တိုၼ်ႈ။ Fat ဢၼ်ပီး၊ thin ဢၼ်ယွမ်၊ fresh ဢၼ်မူတ်းသႂ်၊ stale ဢၼ်ဢမ်ႇမူတ်းသႂ်။ Fat ဢၼ်ပီး၊ thin ဢၼ်ယွမ်၊ fresh ဢၼ်မူတ်းသႂ်၊ stale ဢၼ်ဢမ်ႇမူတ်းသႂ်။ ၵမ်းၼႆႉၼႆႉ ယိၼ်းၶွပ်ႈၸႂ်ထိုင် ၽူႈမႃးလဵပ်ႈႁဵၼ်းလႄႈ ၽူႈမႃးၶဝ်ႈတူၺ်းႁဵၼ်းဢဝ်တၢင်းႁူႉ တီႈၼႂ်း ၶလိပ်ႉဝီႇတီႇဢူဝ်ႇ ႁွင်ႈႁဵၼ်းဢၼ်ၼႆႉၶႃႈၼႃႈ။ ယွၼ်းႁႂ်ႈ ၽူႈလဵပ်ႈႁဵၼ်းႁဝ်းၶဝ် ၵူႈၵေႃႉၵူႈၵူၼ်း ဢၼ်မႃးႁဵၼ်းဢဝ်ၼႆႉၼႆႉ ၶႅၼ်းတေႃႈႁႂ်ႈ ၽူႈလဵပ်ႈႁဵၼ်းႁဝ်းၶဝ် ၸွႆႈသျႄး ၸွႆႈလၢႆႉ ၸွႆႈပိုၼ်ၽႄႈပၼ်သေၵမ်းၶႃႈၼႃႈ။ ၼင်ႇႁိုဝ်တေလႆႈမီးႁႅင်းၸႂ် သိုပ်ႇႁဵတ်းဝီႇတီႇဢူဝ်ႇ ၵဵဝ်ႇလူၺ်ႈ လၢႆးၵၢၼ်သွၼ်ၽႃႇသႃႇဢင်းၵိတ်ႉထႅင်ႈၼၼ်ႉ။